သုင်ၶႃႈ။ ၼပ်ႉယမ်ထိုင် ပေႃႈမႄႈပီႈၼွင်ႉ ၸၢဝ်းၶိူဝ်းတင်းသဵင်ႈၶႃႈ။ ၶႃႈၼၢင်းၶဝ် တင်ႈတူဝ်ယူႇသဝ်း ၼႂ်းမိူင်းႁူမ်ႈတုမ် တေမႃးလၢတ်ႈၵၢဝ်ႇထိုင် ပေႃႈမႄႈပီႈၼွင်ႉတင်းသဵင်ႈၶႃႈ။ တႄႇၸႃႉဢဝ် မိူဝ်ႈဝၼ်းထီႉ 3 လိူၼ် 5 ပီ 2021 ၶႃႈၶဝ်မီးတၢင်းဢဵၼ်းဢၢၼ်း ဢၼ်တႃႇတေႁဵတ်းပၼ် ဝႂ်ၵပ်းတူဝ် ဝႂ်မၢတ်ႈပုင်ႇတိၼ်ႇ ႁႂ်ႈပီႈၼွင်ႉႁဝ်းၵူႈၵေႃႉ လႆႈမီးဝႆႉၶႃႈဢေႃႈ။ ပိူင်မွၵ်ႇမၢႆ သီႇၶေႃႈ။ ၶေႃႈၼိုင်ႈ ၸိူဝ်းဢၼ်ယူႇၼႂ်းၸႄႈဝဵင်းတႃႈၶီႈလဵၵ်းသေ မီးဝႂ်သဵၼ်ႈႁူဝ်ႁိူၼ်းလႄႈ ဢမ်ႇပႆႇမီးဝႂ်မၢတ်ႈပုင်ႇတိၼ်ႇ ဝႂ်ၵပ်းတူဝ်ၼၼ်ႉၵေႃႈ တေၶိုင်ပွင်ႁဵတ်းပၼ်ယူႇၶႃႈ။ ၶေႃႈသွင် ၽူႈဢၼ်ယူႇၼႂ်းဝဵင်းတႃႈၶီႈလဵၵ်းလႄႈ ဢမ်ႇမီးဝႂ်သဵၼ်ႈႁူဝ်ႁိူၼ်းလႄႈ ဝႂ်မၢတ်ႈပုင်ႇတိၼ်ႇ ဝႂ်ၵပ်းတူဝ်ၼၼ်ႉၵေႃႈ တေၶိုင်ပွင်ႁဵတ်းပၼ်ယူႇၶႃႈ။ ၶေႃႈသၢမ် ၸိူဝ်းလုၵ်ႉတၢင်ႇဝဵင်းမႃးသေ မီးဝႂ်သဵၼ်ႈႁူဝ်ႁိူၼ်းလႄႈ ဢမ်ႇပႆႇမီးဝႂ်မၢတ်ႈပုင်ႇတိၼ်ႇ ဝႂ်ၵပ်းတူဝ်ၼၼ်ႉၵေႃႈ ၶႃႈၶဝ်တေၶိုင်ပွင်ႁဵတ်းပၼ်ယူႇၶႃႈ။ ၶေႃႈသီႇ ၸိူဝ်းယူႇဝဵင်းၵႆမႃးလႄႈ ဢမ်ႇမီးဝႂ်သဵၼ်ႈႁူဝ်ႁိူၼ်းလႄႈ ဢမ်ႇမီးမၢတ်ႈပုင်ႇတိၼ်ႇ ဝႂ်ၵပ်းတူဝ်ၼၼ်ႉၵေႃႈ တေၶိုင်ပွင်ႁဵတ်းပၼ်ယူႇၶႃႈ။ သင်ဝႃႈတေမႃးႁဵတ်းဝႂ်ၵပ်းတူဝ် ဝႂ်မၢတ်ႈပုင်ႇတိၼ်ႇၼၼ်ႉလႄႈ ဢမ်ႇႁူႉဝႃႈတေလႆႈမီးဝႂ်သင်မႃးလၢႆလၢႆၼႆၵေႃႈ ၶႃႈၶဝ်တေတၢင်ႇဝႆႉပၼ်တီႈၼိူဝ် ၾဵတ်ႉပုၵ်ႉၽဵတ်ႉသေဢမ်ႇၵႃး တေလူင်းဝႆႉပၼ်တီႈၼႃႈလုမ်း ႁႂ်ႈပီႈၼွင်ႉႁဝ်းလႆႈႁၼ်ယူႇၶႃႈ။ ၼပ်ႉယမ်ၵၢဝ်ႇထိုင် ၸၢဝ်းၶိူဝ်းလႄႈ ပေႃႈမႄႈပီႈၼွင်ႉတင်းသဵင်ႈၶဝ် ႁႂ်ႈမီးၸႂ်တူင်ႉတိုၼ်ႇ တွၼ်ႈတႃႇတေလႆႈပဵၼ်ၸၢဝ်းၶိူဝ်း ၽဵင်ႇပဵင်းၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။